သမ်ႉပဵၼ်သင်ၼႆမႃး၊ သင်ၼႆမႃး လူတ်ႉၸွင်ႇၼႆမႃး။ ယႃႇပေႃးၵေႃႈလႆႈ။ ပလႃႉ ထူဝ်းႁၢႆလူႇတူၺ်းယူႇမႃး တၼ်းယူႇမၼ်း။ လဵဝ်လူး သင်မႃး ၶိုၼ်းလပ်းၶိုၼ်းၼွၼ်းၼႃႇ။ ႁႄႇလူဝ်ႇ။ ႁႄႇလူဝ်ႇ တႆးၵေႃႉႁၵ်ႉ လူတ်ႉၵဝ်ၵႂႃႇ ၵႆႈ ရီႇသွတ်ႉၽၢၼ်ႇလင်ၼႆႉမႃး ထႅင်ႈၽၢႆႇမီးႁိူၼ်းႁၢမ်းလႄႈမႃး တီႈၵူဝ်ယဝ်ႉၼႆႉ။ ၵဝ်တေပႂ်ႉမႃးၵၼ်ၼႃႇၵႃႈ ၼႅၼ်ႈမႃးလူးၼႃႇ။ ဝႆႉ ဢၼ်ၼၼ်ႉၵေႃႈ သမ်ႉပႆႇမႃးပေႃးၼႆ။ လူဝ်ႇ မႂ်းမီးလႄႈၼႆ။ ဢေႃႈ ၵမ်းၵေႃႈ တေဢွၵ်ႇၵႂႃႇ ပႂ်ႉၵမ်း။ ႁဵတ်းတႄႉ ႁဵတ်းတႄႉ ၵေႃႈလူဝ်ႇၼႅတ်ႈၼႃႇ ၼႃႇမႂ်း။ တေဢွၵ်ႇၵႂႃႇ။ တႄႉလႃႈ။ လူတ်ႉၼႆႉၵေႃႈ မႃးၵႂႃႇယၢင်ႇမိူဝ်ႈၼႆႉၼႆမႃး။ မၼ်းငၢႆႈပေႃးၵၼ်ၼႆမႃး။ ထူဝ်းမႃးတိၵ်းတိၵ်းၼႃႇမႃး။ ႁိုဝ် ႁႄႇလူဝ်ႇ မႃးထိုင်ယဝ်ႉၼႃႇ။ ပႆၵႂႃႇမႃးၵႃႈတိၵ်း သုၵ်ႈၼႃႈသုၵ်ႈတႃဢိတ်းၵႃႈ။ ဢႃးလူဝ်း ႁူၺ်း မႃးၼႆႉ မႃးထိုင်တီႈယဝ်ႉၼေႃႈ။ ႁဵတ်းတႄႉ ႁဵတ်းတႄႉ ႁဵတ်းတႄႉ။ ၵႃႈၼႃႈ ပႆၵမ်း။ တုၵ်ႉၶၵ်ႉတႄႉၵေႃႈဝႃႈ။ ထူဝ်းမႃးထႅင်ႈႁိုဝ်။ ၵေႃႈတေဢၢပ်ႇၼမ်ႉယူႇ။ မႂ်းမႃးလႃႈ ႁဵတ်းတႄႉလႃႈ။ ၼႃႈ သဵင်ၼမ်ႉတဵမ်ၶႃႈၼႃႈ။ သုၵ်ႉသၵ်ႉတႄႉ ပႆၵၼ် ပႆၵၼ်။ တေၵႂႃႇဝႃႈ။ တူႈဝူၺ်း တင်းဝၼ်းလႄႈၼႆႉမႃး။ ဢူၺ်း။ လူဝ်ႇၵူၼ်းၼႃႇ။ မၼ်းမႃးမႃး ပွၵ်ႈဢၼ်ၼႆႉမႃး။ မႃးထႅင်ႈမႃး လူဝ်ႇႁႂ်ႈ ႁႄႇလူဝ်ႇ မၼ်းပႆႇမႃးၼႆ။ တေၶပ်းလူတ်ႉ တေၶပ်းလူတ်ႉ။ ယိုတ်းတီႈလႄႈ ဢၢႆႈၵေႃႈပႂ်ႉဝႆႉ တင်းဝၼ်းယဝ်ႉၼႄႇ။ ၶပ်းလူတ်ႉၵမ်း။ ၼႅတ်ႈမႃးလူး။ ဢူဝ်ႈ မၼ်းၼႅတ်ႈမႃးလၢႆၵမ်းယဝ်ႉ ဢၢႆႈၼႆႉ။ ၵႃႈၼႆႉ ၵႃႈၼႆႉ။ လူဝ်ႇ မၼ်းထႅင်ႈႁႃႈထီႈ တၼ်းယူႇမႃး။ လႆႈယူႇ။ ပႂ်ႉဢိတ်းၵႃႈ။ ဝႃႈၼႆ ဝိုဝ်ႇငၢဝ်းမႃး။ ႁႆး တင်းရီႇသွတ်ႉၼႆႉၵေႃႈ ၶၢမ်ႈႁၢမ်ႈ ယႃႇပေၽဵတ်ႇယဝ်ႉမႃး။ ၵေႃႈမႃးပႂ်ႉလႄႈ ထူဝ်းႁႃၵူၼ်းမေႃမီးဢေႃႈၵႂႃႇ။ ပႂ်ႉၼႆႉၵေႃႈ ဢိုပ်းၶဝ်ႈၶမ်ႈၼႆႉၼႆႉ 4-5 ၸူဝ်ႈမူင်း ၸႂ်ႉၵေႃႈပႂ်ႉ ၸႂ်ႉၵေႃႈပႂ်ႉ လႆႈ တေမႃး တေမႃး တေမႃးၵႃႈၼႆႉ။ ဢေႃႈ ႁႄႇလူဝ်ႇၶႃႈ ဢၼ်ၼႆႉ လၢၼ်ႉတီႈမေႃမီးလူတ်ႉၶႃႈႁိုဝ်ၼႆႉ။ လူတ်ႉၶိူင်ႈၶႃႈ မၼ်းၵႂႃႇၵႆႈႁိမ်းရီႇသွတ်ႉၽၢႆႇလင်ၼႆႉဢႃႈ။ ဢေႃႈ ၵမ်းပႅတ်ႈ တေမႃးတူၺ်းပၼ်ၶႃႈၼႃႈ။ ဢေႃႈၶႃႈ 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 တေပႂ်ႉၵၼ်ၼႃႈၶႃႈ။ ဢၢႆႈၼႆႉ တေမႃးဝႆးလိူဝ် ဢၢႆႈတႆးၵေႃႉၵဝ်ၵႂႃႇ ဢဝ်တႄႉတႄႉ။ ႁႄႇလူဝ်ႇဝႆႉ။ ပီႈဢၢႆႈ တၢင်ႇၸႂ်ၵေႃႉထူဝ်းႁႃၶႃႈ မိူဝ်ႈၵႆႈႁႃႉ။ ဢေႃႈ ၸႂ်ႈၶႃႈ။ ဢေႃႈ လူတ်ႉပီႈဢၢႆႈ ပဵၼ်သင်ၶႃႈလႃႇ။ ဢဝ် ပေႃးၶႃႈႁူႉၶႃႈ တေထူဝ်းႁွင်ႉႁႂ်ႈႁႃႉ။ ဢေႃႈ ၶႃႈတူၺ်းပၼ်။ ၵမ်းလူး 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 မႂ်းဢမ်ႇထွတ်ႇႁႃမၢၵ်ႇႁူဝ်မႂ်းၼႃႇ ပီႈဢၢႆႈ။ ဢိူဝ်ႈ ၶႃႈလိုမ်းဢႃႈ။ ၵမ်း ပီႈဢၢႆႈ ၶႃႈတူၺ်းပၼ်။ ၸဵပ်းသၢၵ်ႇၼႆႉ။ ဢူဝ်ႈ ၵႃႈပီႈတူၺ်းပၼ်ၵူၺ်း ပီႈတူၺ်းပၼ်ၵူၺ်း။ ၶႃႈႁူႉဝႃႈ လူတ်ႉပဵၼ်သင်။ မၼ်းပဵၼ်သင်ၶႃႈ။ ၼႆႉ မႃးၼႆႉ မႃးတူၺ်းၼႆႉ ၼႆႉ တူၺ်းလူး သွင်တူၺ်းလူး သွင်တူၺ်းလူး တေမႃးႁၼ်။ ႁၼ်ႁၢင်ႈႁႄႉမီးဢေႃႈၶႃႈ။ မၼ်းတေႁၼ်ၼႃႇ မၼ်းမီးဢၼ်တူၺ်းလီလူး မၼ်းတေႁၼ်ၼႆႉ။ တေၼၼ်ႉ ၼႆၵႆႉၼႃႇၶႃႈ ဢွၵ်ႇၶိုၼ်းမႃးၼႆၶႃႈ လိုမ်းတိူဝ်းမိူဝ်ႈၼၼ်ႉ။ ဝႃႈၼႃႇ တူၺ်း ဝႃႈလႆႈလီၵႂႃႇလီသၢဝ် တိူမ်းၼမ်ႉမၼ်းလီလီ။ ပေႃးၼၼ် ယၢၼ်ပၼ်ၶႃႈၵႂႃႇ ပၢမ်ႇတၢင်းၼႃႈၼႆႉၵမ်း လႄႈ ၼေႃႈ။ လွႆး ၶႃႈၼမ်ႉမၼ်းပီႈ။ ဢေႃႈ ၸူမ်းၶႃႈ ၸူမ်းၶႃႈ။ ၵမ်း ယၢၼ်ပၼ်ၶႃႈဢိတ်းၼိုင်ႈၼႃႇ။ ဢေႃႈ ၸင်ႇတႆးဝႃႈၼေႃႈ။ ဢေႃႈ ၶႃႈၵႂႃႇပႃးၼႃႇ။ ဢေႃႈ ၶႃႈၸွမ်းၼႆႉ။ ဢေႃႈ ၶႃႈၵႂႃႇပႃး။ ၼေႃႈ။ ဢိူဝ်ႈ ဢိူဝ်ႈ။ မႃးၼႃႇ။ ဢေႃႈ လႆႈၶႃႈ လႆႈၶႃႈ။ ဢိူဝ်ႈ ၵႂႃႇလႄႈၼၼ်ႉမႃး။ ႁိူဝ်ႉ ၵဝ်တႄႇၵၼ်ႁွင်ႉၵဝ်မႃးတီႈမႃးဝႃႈ ၸုမ်းၶၢဝ်းယၢမ်းၵဝ်ၼၼ်ႉၼႃႇ လႅၼ်ႈၵၼ်ၼႃႇ ၵူၼ်းၼႃႇ မိုဝ်းၶိုၼ်းၼႃႇ ၼွၼ်းၼႃႇ။